မႂ်ႇသုင် ၽူႈတူၺ်းငဝ်းတူင်ႉႁဝ်းၶဝ်တင်းသဵင်ႈ။ ငဝ်းတူင်ႉၼႆႉၵေႃႈ ၶႃႈႁဝ်းတေမႃးလၢတ်ႈၼႄ ၵဵဝ်ႇၵပ်းလွင်ႈမိူင်းရတ်ႉသျႃးလႄႈ တပ်ႉသိုၵ်းရတ်ႉသျႃး ဢိတ်းၼိုင်ႈၼႆၶႃႈၼေႃႈ။ ၼႆႉၵေႃႈပဵၼ်ၸွမ်ပိဝ်မိူင်းရတ်ႉသျႃးၼႆၶႃႈ။ ၸွမ်ပိဝ်မိူင်းရတ်ႉသျႃး တီႈပွင်ႇၸွမ်ပိဝ်မိူင်းရတ်ႉသျႃး သီၶၢဝ်ၼႆႉ မၢႆထိုင်ၸဝ်ႈၽြႃးတီႈၵိူဝ်းယမ်၊ သီၼမ်ႉငိုၼ်း မၢႆထိုင်ၶုၼ်ႁေႃၶမ်း ၶိူဝ်းၸဝ်ႈၶိူဝ်းၶုၼ်၊ သီလႅင် မၢႆထိုင်ႁႅင်းပွင်မိူင်းၵူၼ်းမိူင်း။ သင်ဝႃႈသၢမ်သီၼၼ်ႉမႃးႁူမ်ႈၵၼ် ပေႃးၼႆၸိုင် ပွင်ႇဝႃႈ ၽႅၼ်ႇလိၼ်ၸိုင်ႈမိူင်းၼႆဢႃႈ။ တၢင်းၵႂၢင်ႈၽႅၼ်ႇလိၼ်ၸိုင်ႈမိူင်းရတ်ႉသျႃး မီး 17,075,200 ၵီႇလူဝ်ႇမီႇတႃႇ။ ၼႆႉသမ်ႉပဵၼ်ၸုမ်ႈၽႅၼ်ႇလိၼ်ၸိုင်ႈမိူင်းရတ်ႉသျႃးၼႆၶႃႈ။ မိူင်းလူင်ရတ်ႉသျႃးမီးၸိုဝ်ႈဝႃႈ မွတ်ႉသၵူဝ်ႇ။ ၵူၼ်းမိူင်းၼႂ်းပီ 2018 ၼႆႉ ၵူၼ်းရတ်ႉသျႃးမီးယူႇ 144,526,636 ၵေႃႉၼႆယဝ်ႉ။ တီႈၵိူဝ်းယမ်ၼႂ်းမိူင်းရတ်ႉသျႃး မီးယူႇသီႇသႃႇသၼႃႇ။ ၼႂ်းမိူင်းရတ်ႉသျႃး ဢၼ်ၵိူဝ်းယမ်ၼမ်သေပိူၼ်ႈသုတ်းၼႆႉ ပဵၼ်သႃႇသၼႃႇၶရိတ်ႉ ၵိူင်းဢေႃႉထူဝ်ႇတွၵ်ႉ ၼႃႇ ဢၼ်ၵိူဝ်းယမ်မီးယူႇ 94%၊ သႃႇသၼႃႇဢိတ်ႉသလၢမ်ႇ မီးယူႇ 5.5%၊ သႃႇသၼႃႇၶရိတ်ႉ ၵိူင်းရူဝ်းမၼ်းၶႃႇထေႃးလိၵ်ႉ မီးယူႇ 0.8%၊ သႃႇသၼႃႇပုတ်ႉထ ၵိူင်းမႁႃႇယႃႇၼ မီးယူႇ 0.6% ၼႆယဝ်ႉ။ လူင်ပွင်ၸိုင်ႈရတ်ႉသျႃးယၢမ်းလဵဝ် ပဵၼ်မႃးထိုင်ၵေႃႉထီႉသီႇ ပဵၼ် ဝလႃႇတီႇမီႇ ပူႇတိၼ်ႇ။ ၼႆႉသမ်ႉပဵၼ်ၸုမ်ႈငဝ်ႈငုၼ်းၵွင်တပ်ႉသိုၵ်းရတ်ႉသျႃး။ ငဝ်ႈငုၼ်းၵွင်တပ်ႉသိုၵ်းရတ်ႉသျႃး ၵေႃႇတင်ႈမိူဝ်ႈဝၼ်းထီႉ 7 လိူၼ် 5 ပီ 1992 ဝၢႆးသေ မိူင်းႁူမ်ႈတုမ်သူဝ်ႇဝီႇယႅတ်ႉတႅၵ်ႇယၢႆႈ။ လူင်ပွင်ၸိုင်ႈရတ်ႉသျႃးၵေႃႉထီႉၼိုင်ႈ လႆႈဢွၵ်ႇၶႂၢမ်းသင်ႇႁႂ်ႈ ၽွင်းၸိုင်ႈ ပွင်သၢင်ႈႁႂ်ႈသိုၵ်းႁၢၼ်သူဝ်ႇဝီႇယႅတ်ႉ ဢၼ်ယူႇၼႂ်းလိၼ်လႅၼ်ရတ်ႉသျႃးတင်းမူတ်း ႁႂ်ႈယူႇၽၢႆႇတႂ်ႈၵုမ်းၵမ်ၶွင်လူင်ပွင်ၸိုင်ႈရတ်ႉသျႃးၼႆယဝ်ႉ။ ၼႆႉၵေႃႈပဵၼ်ၸုမ်ႈငဝ်ႈငုၼ်းၵွင်တပ်ႉသိုၵ်းရတ်ႉသျႃးၼႆယဝ်ႉ။ ၽၢႆႇတႂ်ႈငဝ်ႈငုၼ်းၵွင်တပ်ႉသိုၵ်းရတ်ႉသျႃးၼၼ်ႉ တေမီးယူႇ ၵွင်တပ်ႉလိၼ်၊ ၵွင်တပ်ႉပိုၼ်ယႂ်ႇ၊ ၵွင်တပ်ႉၼမ်ႉ၊ ၵွင်တပ်ႉလူမ်း၊ ၵွင်တပ်ႉလူမ်းၵၢင်ႁၢဝ်၊ ၵွင်တပ်ႉလူမ်းၽၢႆႇႁူမ်ႇလူမ်ႈၵၢင်ႁၢဝ်၊ ၵွင်တပ်ႉသူင်ႇတၢင်းလူမ်း ၸဵမ်ၸိူဝ်းၼႆႉယဝ်ႉ။ ၽူႈၵုမ်းၵမ်တပ်ႉသိုၵ်းရတ်ႉသျႃး ၼႂ်းၼၼ်ႉ ၽူႈၵုမ်းၵမ်သုင်သုတ်း ၵေႃႈပဵၼ်လူင်ပွင်ၸိုင်ႈ ဝလႃႇတီႇမီႇ ပူႇတိၼ်ႇ။ မီးထႅင်ႈ ၽွင်းၸိုင်ႈၸွမ်သိုၵ်း သႄႇၵေး ၶျွႆးၵူး။ ထႅင်ႈၵေႃႉၼိုင်ႈၵေႃႈပဵၼ် ၽွင်းလူင်ၸွမ်သိုၵ်း ဝႃႇလေႇလီႇ ၵေႇရႃႇသီႇမွတ်ႉ။ ႁႅင်းပွင်ၼႂ်းမိူင်းရတ်ႉသျႃး သင်ဝႃႈထိုင်ၸူဝ်ႈၶူပ်ႇဢႃႇယု 18 ၸိုင် တေလႆႈၶဝ်ႈႁၢပ်ႇၵၢၼ်။ ၶၢဝ်းတၢင်းၽိုၵ်းၵၢၼ် ႁိုင် 12 လိူၼ် ၼႂ်းၶၢဝ်းတၢင်း 12 လိူၼ်။ ႁႅင်းပွင် ယွတ်ႈၸေႇႁႅင်းပွင် မီးယူႇ 1,027,000 ၵေႃႉ။ ယွတ်ႈႁႅင်းၽွင်း 20 လၢၼ်ႉၵေႃႉ။ ၶူင်းၵၢၼ်တီႈႁဵတ်းဢွၵ်ႇၼႂ်းမိူင်း မီးယူႇ 22 တီႈ။ ၼႆႉၵေႃႈပဵၼ် တုင်းၸေႇၵွင်တပ်ႉႁူမ်ႈတုမ်မိူင်းရတ်ႉသျႃးၼႆယဝ်ႉ။ ၶေႃႈမုၼ်းၵဵဝ်ႇၵပ်း ၸိုင်ႈမိူင်းရတ်ႉသျႃး လႄႈ တပ်ႉသိုၵ်းရတ်ႉသျႃး ဢၼ်ၶႃႈႁႃမႃးလႆႈ မီးမွၵ်ႈၼႆႉၶႃႈ။ သင်ဝႃႈမီးတီႈယုပ်ႈယွမ်း လႄႈ တီႈၽိတ်းတီႈပိူင်ႈဝႃႈၼႆၸိုင် ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်သေၵမ်းၶႃႈ။ သိုပ်ႇပႂ်ႉတူၺ်းလႄႈ ပၼ်ႁႅင်းၶႃႈလႆႈတင်း ၾဵတ်ႉပုၵ်ႉ ယူႇထုပ်ႉ ဢိၼ်ႇသတႃႇၵရႅမ်ႇ လႄႈ ပလွၵ်ႉၵႃႇ ၸိူဝ်းၼႆႉလႆႈယူႇၶႃႈ။ ယိၼ်းၸူမ်းတီႈပၼ်ႁႅင်းၶႃႈ။ မႂ်ႇသုင်ၶႃႈ။